မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ဝူတ်ႈၵၢမ်ႇလူင် ၵူၼ်းၸိူဝ်းဢၼ်ႁႃၵိၼ်ၼိူဝ်ၸိူဝ်ႉၸၢတ်ႈၽႅၼ်ႇလိၼ်လႄႈ တၢင်းတုၵ်ႉၶၵူၼ်းမိူင်းၼႆဢေႃႈ။ ငိုၼ်းမိုၼ်ႇလၢၼ်ႉၵေႃႈ ၸွႆႈဢမ်ႇလႆႈ။ ဝူတ်ႈဝဵၼ်းၵၢမ်ႇဢၼ်ဝႃႈၼၼ်ႉ မၼ်းၼၵ်းၼႃၼႃႇ၊ မၼ်းတေၵိုၵ်းၵပ်းၸပ်းတူဝ်ၸဝ်ႈၵဝ်ႇလႄႈ ၵူၼ်းၼႂ်းႁိူၼ်းတူဝ်ၸဝ်ႈၵဝ်ႇၼၼ်ႉယဝ်ႉၼႆဢေႃႈ။ ပဵၼ်သမ်ႉဝႃႈ ၼႂ်းဝၼ်းမိူဝ်ႈၼႆႉ တေမီးတမ်ႇၼႅင်ႇတၼ်းႁဵင်း ၸၼ်ႉထၢၼ်ႈသုင်ယႂ်ႇ မီးဢႃႇၼႃႇဢမ်ႇၼၢတ်ႈလူင်လူၼ်ႉမိုဝ်း မီးငိုၼ်းတင်းၼမ်တင်းလၢႆ ပဵၼ်သမ်ႉဝႃႈ သိုဝ်ႉၵူၼ်းသိုဝ်ႉၸႂ်ၵူၼ်း ႁႂ်ႈမႃးပဵၼ်ၾၢႆႇၸဝ်ႈၵဝ်ႇလႆႈဝႃႈၼႆသေတႃႉ ၵူၺ်းၵႃႈဝႃႈ သိုဝ်ႉဝူတ်ႈဝဵၼ်းၵၢမ်ႇ ႁႂ်ႈယႃႇပေမႃးၼႆၼၼ်ႉ မၼ်းဢမ်ႇလႆႈၼႆၶႃႈဢေႃႈ။ ႁဵတ်းၸိူင်ႉႁိုဝ်ၵေႃႈဢမ်ႇလႆႈၼႆၶႃႈ။ ႁဝ်းၶႃႈမႃးတူၺ်းၶႃႈၼေႃႈဝႃႈ ဝူတ်ႈဝဵၼ်းၵၢမ်ႇ ငိုၼ်းဢၼ်လုၵ်ႉမႃးတီႈငိုၼ်းၸိူဝ်ႉၸၢတ်ႈၽႅၼ်ႇလိၼ်ၼႆႉ မၼ်းၼၵ်းၼႃမွၵ်ႈၵႃႈႁိုဝ်လႃႇ ပေႃးဝႃႈၼႆၸိုင်ၼႆ ၶေႃႈထီႉၼိုင်ႈၶႃႈ ၼီႈၽႅၼ်ႇလိၼ်ၼႆႉ မၼ်းၼၵ်းၼႃတႄႉတႄႉဝႃႈဝႃႈၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈၵႂႃႇလႅၼ်ဢဝ်ငိုၼ်းၽႅၼ်ႇလိၼ် တၢင်းထႆးၶဝ်တေႁွင်ႉဝႃႈ ၵူင်းၶႃႈၼေႃႈ ၵူင်းငိုၼ်းၽႅၼ်ႇလိၼ်ၼႆၶႃႈဝႃႈ။ ၵႂၢမ်းတႆးႁဝ်းၶႃႈတႄႉၵေႃႈ တေလႆႈဝႃႈလႅၼ်ၼႆၵူၺ်းၶႃႈယဝ်ႉ။ တူဝ်ယၢင်ႇပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇမၢင်ၵေႃႉၶႃႈၼေႃႈ မီးၼႃႈတီႈပုၼ်ႈၽွၼ်း မီးငိုၼ်းၵွၼ်ႈၼိုင်ႈယဝ်ႉ။ ငိုၼ်းၵွၼ်ႈၼႆႉ မၼ်းပဵၼ်ငိုၼ်းပိူဝ်ႈတႃႇပူၵ်းပွင်ၼႂ်းဢိူင်ႇဝၢၼ်ႈပိုၼ်ႉတီႈ တႃႇတေႁဵတ်းႁူင်းႁဵၼ်းဝႃႈ ႁဵတ်းသဵၼ်ႈတၢင်းဝႃႈ ၸိူင်ႉၼႆလႄႈၼေႃႈ။ ၵူၺ်းၵႃႈဝႃႈ သမ်ႉဢဝ်ငိုၼ်းၼၼ်ႉမႃးၸႂ်ႉတႃႇသုၼ်ႇတူဝ်ၸဝ်ႈၵဝ်ႇ မႃးၸႂ်ႉတႃႇၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇ ၸိူင်ႉၼႆၼႆႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆမၼ်းၶႃႈၼႃႇ။ ဢေႃႈ ငိုၼ်းၸိူင်ႉၼႆၼႆႉသမ်ႉၼႆ မၼ်းဢမ်ႇၸႂ်ႈလႆႈဝႃႈပဵၼ်ငိုၼ်းတီႈႁဝ်းၶႃႈၵႂႃႇဢဝ်မႃးတီႈၵူၼ်းၵေႃႉလဵဝ်။ မိူၼ်ၼင်ႇၵူၼ်းလၵ်ႉမၢင်ၵေႃႉၼႆ ၶဝ်ၵႂႃႇလၵ်ႉငိုၼ်းတီႈၵူၼ်းၵေႃႉၼၼ်ႉမႃး ႁိူၼ်းၼၼ်ႉမႃးၼႆ မၼ်းပဵၼ်ၵူၼ်းၵေႃႉလဵဝ်ၵူၺ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်ငိုၼ်းၽႅၼ်ႇလိၼ်ၼႆ မၼ်းပဵၼ်ငိုၼ်းၵူၼ်းဝၢၼ်ႈၵူၼ်းမိူင်းတင်းၼမ်တင်းလၢႆ။ တူဝ်ယၢင်ႇပိူင်တႅၵ်ႈမၼ်း တီႈဝၢၼ်ႈၼိုင်ႈ ပေႃးဝႃႈမီးၵူၼ်း 1000 ၵေႃႉ ၵူၼ်း 1000 ၵေႃႉၼၼ်ႉ ၶဝ်လႆႈသႂ်ႇၶွၼ်ႇၼေႃႈ မၼ်းပဵၼ်ငိုၼ်းၶွင်ၸိူဝ်းၶဝ်ၼႆသေလႄႈ ပေႃးဝႃႈဢဝ်ငိုၼ်းဢၼ်ၼၼ်ႉမႃးၵိၼ်ၼႆၵေႃႈ မၼ်းပွင်ႇဝႃႈ မီးၸဝ်ႈၵၢမ်ႇၼၢႆးဝဵၼ်း 1000 ၵေႃႉဢႃႈ ၵူၼ်းမၼ်းပဵၼ်ငိုၼ်းၵူၼ်းဝၢၼ်ႈၼေႃႈ ဢဝ်ငိုၼ်းပိူၼ်ႈမႃးၵေႃႈ တေလႆႈသၢႆႈၼီႈၶိုၼ်းၼၼ်ႉၶႃႈၼႃႇ။ ပေႃးဢဝ်တၢင်းယုမ်ႇယမ်ဝႃႈ ႁဵတ်းၸိူင်ႉၼႆယဝ်ႉၼႆၶႃႈ တႃႇတေသၢႆႈၼီႈၶိုၼ်းၵူၼ်း 1000 ၵေႃႉ မၼ်းၵေႃႈဢမ်ႇငၢႆႈငၢႆႈ ၵွပ်ႈၼၼ်လႄႈ ပဵၼ်ဝူတ်ႈၵၢမ်ႇလူင်ၼၵ်းၼႃယဝ်ႉၼႆၶႃႈဢေႃႈ။ ၵမ်းၼႆႉသမ်ႉ ၼမ်ႉတေတိူဝ်ႉၶိူၵ်ႈၸိူင်ႉႁိုဝ်ဢီႈ မိူင်းငရၢႆးမီးတီႈလႂ်ဢႃႈ ဝူတ်ႈၵၢမ်ႇမီးတီႈလႂ်ဢႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၸိူင်ႉၼၼ်ၼႆၶႃႈၼေႃႈ။ ဢၼ်တႄႉမၼ်းၼႆႉတႄႉ တူၵ်းမိူင်းငရၢႆး တင်ႈတႄႇမိူဝ်ႈပႆႇလူႉသဵင်ႈသၢႆၸႂ်ယဝ်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ မီးဢႃႇၼႃႇဢမ်ႇၼၢတ်ႈ ပၵ်းပိူင်မၢႆမီႈ ဢဝ်ၽိတ်းဢမ်ႇလႆႈ ၽႂ်ၵေႃႈဢဝ်ၽိတ်းဢမ်ႇလႆႈဝႃႈၼႆသေတႃႉ ၵူၺ်းၵႃႈ ဝူတ်ႈဝဵၼ်းၵၢမ်ႇၼႆႉ ဢဝ်ၽိတ်းလႆႈဢေႃႈၼႆၶႃႈဝႃႈ။ ယွၼ်ႉပိူဝ်ႈဝႃႈ ၵူၼ်းၵေႃႉတီႈဢၼ်ဢမ်ႇသိုဝ်ႈယူဝ်းၼၼ်ႉ ၶဝ်ႁူႉၸႂ်ၶဝ်လီလိူဝ်သေပိူၼ်ႈၶႃႈ။ ၵူႈမိူဝ်ႈၵူႈဝၼ်းၼၼ်ႉ ၶဝ်ၵေႃႈယူႇဢမ်ႇၵျေႃႇဢမ်ႇမူၼ်ႈဢမ်ႇသိူဝ်းလႆႈ ၶဝ်လႆႈၵူဝ်လႆႈႁႄ လႆႈသတိယူႇတႃႇသေႇ ၵူဝ်ဝႃႈပိူၼ်ႈတေႁူႉလွင်ႈတႄႉၶဝ် ၵူဝ်ဝႃႈ လွင်ႈဢၼ်ၶဝ်ႁဵတ်းဝႆႉယူႇၼၼ်ႉၼႆႉ မၼ်းတေပိုၼ်ၽႄႈဢွၵ်ႇမႃး ပိူၼ်ႈတေႁူႉယဝ်ႉ ၼွၼ်းၵေႃႈပေႃးဢမ်ႇၶႂ်ႈလပ်းလီဝႃႈ မၢင်ၵေႃႉၼႆႉ ဝူၼ်ႉၼမ်ၶမ်ၸႂ်ႁႅင်းၼႃႇ။ ပေႃးယဝ်ႉၵေႃႈ ဢမ်ႇဝႆႉၸႂ်ၽႂ်ၶႃႈၼႃႇ ၵူၼ်းႁိမ်းႁွမ်းၵေႃႈ ဢမ်ႇဝႆႉၸႂ်ၽႂ်ဢႃႈ မၼ်းမိူၼ်ၸိူင်ႉဝႃႈ ၵူဝ်ပိူၼ်ႈႁူႉ ၵူဝ်ပိူၼ်ႈႁၼ် ႁဵတ်းၼႆလူင်ယူႇတႃႇသေႇ မၼ်းဢမ်ႇၵျေႃႇမူၼ်ႈဢမ်ႇသိူဝ်း မၼ်းဢမ်ႇၵျေႃႇလႆႈတဵမ်တီႈၼၼ်ႉၶႃႈၼႃႇ။ ၶႂ်ႈၵႂႃႇလႂ် ၶႂ်ႈပႆလႂ် ၶႂ်ႈၵႂႃႇတီႈလႂ်သင်သေၼႆႉ မၼ်းၵေႃႈဢမ်ႇၸၢင်ႈႁဵတ်း ၸၢင်ႈၵႂႃႇၸၢင်ႈႁၢင်ႈ တႄႉတႄႉဝႃႈဝႃႈ ႁဵတ်းၼႆၶႃႈဢေႃႈ။ လႆႈသတိယူႇတႃႇသေႇ ၸိူင်ႉၼႆ။ ပဵၼ်သမ်ႉဝႃႈ ငိုၼ်းလူင်ပဵၼ်ၵွင်ပဵၼ်ၵွင် မီးၼမ်တၢၼ်ႇႁိုဝ်ၵေႃႈယဝ်ႉၶႃႈ ၸႂ်ၼႆႉဢမ်ႇၵျေႃႇမူၼ်ႈဢမ်ႇသိူဝ်းလႆႈသေပွၵ်ႈၼႆၶႃႈဢေႃႈ။ မၼ်းလႆႈမႆႈဢူၵ်းမႆႈၸႂ် လႆႈဝူၼ်ႉၼမ်ၶမ်ၸႂ်ယူႇတႃႇသေႇၼႆၶႃႈဝႃႈ။ ၶေႃႈထီႉသွင်ၼႃႇ။ ၵမ်းၼႆႉ ႁဝ်းမႃးထႅင်ႈၶေႃႈထီႉသၢမ်ၶႃႈ။ ပဵၼ်သမ်ႉဝႃႈ တေၶွမ်ႈၶတ်း ဢမ်ႇၼၼ်ၵေႃႈ ဢမ်ႇႁဵတ်းၸွမ်းပၵ်းပိူင်မၢႆမီႈ ဝႃႈၼႆသေတႃႉ ၵူၺ်းၵႃႈ ဝူတ်ႈဝဵၼ်းၵၢမ်ႇ တၢင်းထႆးၶဝ်ႁွင်ႉဝႃႈ ၵူတ်ႇႁႅင်ႇၵၢမ်ႇ ဢၼ်ဝႃႈၼၼ်ႉတႄႉ မၼ်းတိုၼ်းဝႃႈ ဢမ်ႇပၼ်ၶႂၢင်ႉပၼ်ၽႂ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းဢီႈသင်ၵေႃႈယဝ်ႉၼႆၶႃႈ။ ဢဝ်ငိုၼ်းတီႈဢၼ်ၵႂႃႇလႅၼ်မႃးၼႃႇ ၵႂႃႇၵူင်းမႃးၼၼ်ႉ ဢဝ်ၵႂႃႇသၢင်ႈဝတ်ႉ ဢဝ်ၵႂႃႇႁဵတ်းတၢင်းလီတၢင်းငၢမ်းၼႆၵေႃႈ မၼ်းၸၢင်ႈလၢင်ႉလႆႈဝူတ်ႈဝဵၼ်းၵၢမ်ႇ ဢၼ်ႁဵတ်းဝႆႉၼၼ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဝူတ်ႈဝဵၼ်းၵၢမ်ႇၼၼ်ႉ မၼ်းၶဝ်ႈၼႂ်းသဵၼ်ႈမၢႆဢၼ်လဵဝ်ၵၼ်ၼႆၶႃႈ။ ပေႃးႁဵတ်းၵုသူဝ်ႇၵေႃႈ လႆႈၵုသူဝ်ႇယူႇ၊ ၵူၺ်းၵႃႈ ဢၼ်ႁဵတ်းဝူတ်ႈၵၢမ်ႇၼၼ်ႉၵေႃႈ မၼ်းၵေႃႈၶဝ်ႈၸရၢင်းဝႃႈ ၵူၼ်းၵေႃႉၼႆႉႁဵတ်းဝူတ်ႈၵၢမ်ႇယူႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ငိုၼ်းတီႈဢဝ်ငိုၼ်းပိူၼ်ႈမႃးၼၼ်ႉၼႆ မၼ်းပဵၼ်ငိုၼ်းႁွၼ်ႉ မၼ်းပဵၼ်ၶူဝ်းပူၺ်ႈဢၼ်တီႈႁွၼ်ႉမႆႈ ၶူဝ်းပူၺ်ႈဢၼ်လုၵ်ႉမႃးတီႈၼမ်ႉတႃ ၶူဝ်းပူၺ်ႈဢမူၺ်ႇၼမ်ႉတႃ တေလႆႈဝႃႈၼႆၼေႃႈ။ ငိုၼ်းတီႈလႆႈမႃး ဢမ်ႇသိုဝ်ႈဢမ်ႇယူဝ်းၶႃႈၼေႃႈ ၵႂႃႇဢဝ်ငိုၼ်းပိူၼ်ႈမႃး ဝႃႈသင်ဝႃႈၸိူင်ႉၼႆၼႆႉၶႃႈ။ မၼ်းပဵၼ်ငိုၼ်းတီႈၵူၼ်းဝၢၼ်ႈၶဝ်မၢင်ၵေႃႉၼႆႉ တႃႇတေလႆႈငိုၼ်းမႃး 1 ဝၢတ်ႇ 1 ပျႃး 1 ႁဵင်ၼႆႉ မၼ်းဢမ်ႇငၢႆႈငၢႆႈၼေႃႈ။ ႁဵတ်းၵၢၼ်တင်းဝၼ်း တင်းဝၼ်း တင်းဝၼ်း ငိုၼ်းလႆႈမႃးယဝ်ႉၵေႃႈ သမ်ႉလူဝ်ႇၸၢႆႇၵႃႈၵိၼ်ၵႃႈယမ်ႉ တီႈႁေႃတီႈႁိူၼ်း လူဝ်ႇလဵင်ႉလုၵ်ႈလဵင်ႉလၢင်း လူဝ်ႇပၼ်ၵႃႈႁူင်းႁဵၼ်းလုၵ်ႈ။ ၵူၼ်းဝၢၼ်ႈမၢင်ၵေႃႉၼႆႉ ပေႃးႁွင်ႉပေႃးႁႆႈၼေႃႈ ပေႃးဢမ်ႇပၼ်ၵေႃႈ သမ်ႉဢမ်ႇလႆႈ ဢမ်ႇၸႂ်ႈႁႃႉ။ မၢင်တီႈမၢင်ဝၢၼ်ႈၼႆႉ ပဵၼ်ၼမ်ႉႁူၼမ်ႉတႃၼႆ ငိုၼ်းတီႈဢၼ်လႆႈမႃးၸိူင်ႉၼႆၼႆႉ ပေႃးဝႃႈဢဝ်ၵႂႃႇၵိၼ်ၼႆၵေႃႈ ဝူတ်ႈၵၢမ်ႇမၼ်းၼႆႉ ၼၵ်းၼႃ တႄႉတႄႉဝႃႈဝႃႈယဝ်ႉၼႆၶႃႈဢေႃႈ။ ၵမ်းၼႆႉယဝ်ႉၼႆ ၼႂ်းတွၼ်ႈၼႃႈႁေႃတေႃႇႁိူၼ်း သမ်ႉတေတိူဝ်ႉၶိူၵ်ႈၸိူင်ႉႁိုဝ်ၼေႃႈ။ သင်ဝႃႈၵူၼ်းၵေႃႉၼိုင်ႈ တီႈမီးဢႃႇၼႃႇဢမ်ႇၼၢတ်ႈ ႁႂ်ႈဢဝ်ငိုၼ်းၽႅၼ်ႇလိၼ်မႃးၸႂ်ႉမႃးၸၢႆႇၼႆ တေၸၢင်ႈတိူဝ်ႉၶိူၵ်ႈတေႃႇလုၵ်ႈလၢၼ်ၶႃႈ။ လုၵ်ႈလၢၼ်မၢင်ၵေႃႉ လုၵ်ႈမၢင်ၵေႃႉၼႆႉၶႃႈၼႃႇ ၵိူတ်ႇမႃးလုၵ်ႈလၢင်းၼႆၵေႃႈ လုၵ်ႈလၢင်းဢမ်ႇပေႃးဝႃႈငၢႆႈထွမ်ႇၵႂၢမ်းႁႃႉ။ မၢင်ၵေႃႉၵေႃႈ လုၵ်ႈလၢင်း ဢီႈသင်ၵေႃႈ ပၢႆးယူႇလီဢမ်ႇတဵမ်ထူၼ်ႈ ပဵၼ်ဢၼ်ၼၼ်ႉၼႃႇ ပိူၼ်ႈႁွင်ႉသင် ပဵၼ်တၢင်းပဵၼ်မဵဝ်း မဵဝ်း မဵဝ်း ဢမ်ႇမိူၼ်ၸႂ်ၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ပဵၼ်မဵဝ်း ပဵၼ်မဵဝ်းႁႃႉ ပဵၼ်ဝႆႉႁဵတ်းၼႆဝႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ လုၵ်ႈလၢင်းပႆသဵၼ်ႈတၢင်းၽိတ်း ပႆသဵၼ်ႈတၢင်းၽိတ်းၵေႃႈ ႁဵတ်းတၢင်ႇၸိူဝ်ႉတၢင်ႇမဵဝ်းတၢင်ႇႁၢင်ႈၼႆ ႁဵတ်းၼႆ မၼ်းၸၢင်ႈပဵၼ်ၸိူင်ႉၼၼ်ၼႆၶႃႈဝႃႈၼေႃႈ။ ဢေႃႈ သေၵေႃႈ ထႅင်ႈဢၼ်ၼိုင်ႈၵေႃႈ ၶိူဝ်းႁိူၼ်းၵေႃႈ မၼ်းၸၢင်ႈတိူဝ်ႉၶိူၵ်ႈသရေႇၼႃႈတႃ ၶိူဝ်းႁိူၼ်းၼႃႇ။ ပဵၼ်သမ်ႉဝႃႈပဵၼ် ၽူႈမီးဢႃႇၼႃႇဢမ်ႇၼၢတ်ႈဝႃႈၼႆသေတႃႉ ၵႂႃႇလႂ်မႃးလႂ်ၵေႃႈ ပိူၼ်ႈပေႃးႁူမ်ပေႃးၸူမ်း ႁဵတ်းၸိူင်ႉၼႆ မၼ်းပဵၼ် ပိူၼ်ႈႁွင်ႉဝႃႈၸိူင်ႉၼႆ ဢမင်ႇၵလႃႇၼႆၶႃႈ။ ပဵၼ်ဢမင်ႇၵလႃႇၵႂႃႇၼႆၶႃႈဝႃႈ။ ၵမ်းၼႆႉ ႁဝ်းမႃးထႅင်ႈၶေႃႈထီႉႁႃႈၼႆၶႃႈ။ သဵၼ်ႈတၢင်းဢွၵ်ႇ ႁဝ်းတေႁိုဝ်ၼႆၼေႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈ ႁူႉႁၼ်လႄႈ လႆႈႁပ်ႉႁူႉဝႃႈ ငိုၼ်းဢၼ်တေလႆႈမႃးၸိူင်ႉၼၼ်ၼၼ်ႉ ၼၵ်းၼႃႁႅင်းၼႃၼႆၵေႃႈ ယႃႇပေႁဵတ်းၽိတ်းယဝ်ႉၼႆၶႃႈဢေႃႈ။ ဢဝ်ၶူဝ်းၶွင်တီႈဢၼ်လႆႈမႃးၼၼ်ႉ ပၼ်ၶိုၼ်းၽႅၼ်ႇလိၼ်လႄႈ တူဝ်ယၢင်ႇပိူင်တႅၵ်ႈမၼ်း ငိုၼ်းတီႈဢၼ်ၵဵပ်းမႃး လႆႈၶွၼ်ႇမႃးၸိူဝ်းၼႆႉ ပဵၼ်ငိုၼ်းတႃႇပူၵ်းပွင်ပၢႆးပိင်ႇၺႃႇၵေႃႈ ၵႂႃႇပၼ်ပူၵ်းပွင်ပၢႆးပိင်ႇၺႃႇ တဵမ်တဵမ်ထူၼ်ႈထူၼ်ႈ ယႃႇပေဢဝ်မႃးၵိၼ်ယဝ်ႉ။ ၵိၼ်ငိုၼ်းလိူၼ်ဢၼ်ၸဝ်ႈၵဝ်ႇလႆႈၼၼ်ႉၵေႃႈလႆႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ၸႂ်ႉၽဝၸၢတ်ႈပၢၼ်တီႈဢၼ်လိူဝ်ဝႆႉယူႇၼႆႉ ၶတ်းၸႂ်ႁဵတ်းသၢင်ႈႁၢင်ႈပွင် ႁႂ်ႈမၼ်းမီးၽွၼ်းပၢင်တေႃႇတူဝ်ၵဝ်ႇလႄႈ ၽွၼ်းပၢင်တေႃႇတူင်ႇဝူင်းတူဝ်ၸဝ်ႈၵဝ်ႇ တဵမ်ထူၼ်ႈတဵမ်တီႈလႄႈ ငိုၼ်းတီႈဢၼ်ၸဝ်ႈၵဝ်ႇလႅၼ်မႃး ဢဝ်မႃးလွမ် ဢဝ်မႃးၵိၼ်ၼၼ်ႉ မၼ်းၵိၼ်ၵျေႃႇလႆႈ ၼႂ်းဝၼ်းမိူဝ်ႈၼႆႉၵေႃႈ ဝူတ်ႈၵၢမ်ႇတီႈမၼ်းတေၵိုၵ်းတူဝ်ၵႂႃႇၼၼ်ႉ မၼ်းၶၢဝ်းယၢဝ်း ၵွပ်ႈၼၼ်လႄႈ ႁၼ်ၸႅင်ႈသေ ယႃႇပေၵႂႃႇ ယႃႇပေဢဝ်မႃးၵိၼ်ယဝ်ႉၼႆၶႃႈဝႃႈ။ ဢေႃႈၶႃႈ ပေႃးႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းၵေႃႈ လွင်ႈယိုင်ႈယႂ်ႇဢၼ်တႄႉတႄႉၼႆႉ မၼ်းဢမ်ႇၸႂ်ႈလႆႈဝႃႈ ယူႇတီႈတမ်ႇၼႅင်ႇ တၼ်းႁဵင်း ၸၼ်ႉထၢၼ်ႈ ဢမ်ႇၼၼ်ၵေႃႈ ငိုၼ်းမီးၵႃႈႁိုဝ်ၵႃႈႁိုဝ်ၼႆၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်လွင်ႈတီႈဝႃႈ ယူႇမိူင်းၵူၼ်းၵေႃႈ မီးတၢင်းသိူဝ်းၸႂ်။ ဝၼ်းမိူဝ်ႈလႂ်တီႈႁဝ်းၶႃႈ ၽၢတ်ႇယၢၼ်မိူင်းၵူၼ်းၵႂႃႇၵေႃႈ ႁႂ်ႈႁဝ်းၶႃႈမီးၸိုဝ်ႈသဵင်လီၵိုၵ်းပိုၼ်းလႄႈ ႁဵတ်းၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈဝႃႈ လိုၼ်းသုတ်းယဝ်ႉ ပဵၼ်သမ်ႉဝႃႈ ႁဝ်းတေမီးႁိူၼ်းလူင်လင်ယႂ်ႇတၢၼ်ႇႁိုဝ်ၵေႃႈယဝ်ႉ၊ မီးလူတ်ႉမီးၵႃးပဵၼ်လၢႆသိပ်းလမ်း၊ မီးငိုၼ်းပဵၼ်လၢႆႁဵင် လၢႆမိုၼ်ႇလၢႆလၢၼ်ႉၵေႃႈယဝ်ႉ၊ မၼ်းၵေႃႈဢမ်ႇလႆႈၵႂႃႇၸွမ်းႁဝ်းလူး။ ႁဝ်းၵိူတ်ႇမႃးၸၢတ်ႈၼႆႉ ႁဝ်းပဵၼ်ၵူၼ်းမီးၵၢၼ်မီးငၢၼ်း မီးၸိုဝ်ႈမီးသဵင် မီးတမ်ႇၼႅင်ႇတၼ်းႁဵင်းၼႆႉ ပဵၼ်ၵူၼ်းၵုသူဝ်ႇၵၢမ်ႇလီယဝ်ႉ။ ၵွပ်ႈၼၼ်လႄႈ ဢဝ်တိုဝ်ႉတၢင်းၼႆႉ ႁဵဝ်ႇၵေႃႈႁဵတ်းသၢင်ႈတၢင်းလီၼမ်ၼမ်လႄႈ ၼႆၶႃႈဝႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ တိုၵ်းသငတ်းတၢင်ႇဝႆႉၼႆၶႃႈဢေႃႈ။ ၶႃႈႁဝ်းသၢႆမွၵ်ႇႁွမ် တေၶႂ်ႈယွၼ်းလၢတ်ႈဝႃႈ ဢၼ်ၼႆႉပဵၼ်ပွင်ႇၵႂၢမ်းၶႃႈၼေႃႈ၊ ၶႃႈႁဝ်းလႆႈတူၺ်းလႆႈႁၼ်မႅၼ်ႈသေၵေႃႈ ဢဝ်မႃးသိုပ်ႇဢၢၼ်ႇၼႄ ပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵႂႃႇၼႆၶႃႈဢေႃႈ။ ဢမ်ႇၸႂ်ႈဢၼ်ၶႃႈႁဝ်းတႅမ်ႈမႃးႁင်းၵူၺ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။